မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 6 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းၽတ်း။ ၼႂ်းတွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးယႅၵ်ႉယဵမ်ႈတူၺ်း ၾၢင်ႁၢင်ႈလိူၼ်မူၼ်း ၶမ်ႈၶိုၼ်းလိူၼ် 12 မူၼ်း ဝႃႈၼႆၶႃႈဢေႃႈ။ မိူဝ်ႈၶမ်ႈဝႃးၼႆႉ ပီႈၼွင်ႉၶႃႈ မၢင်ၵေႃႉၵေႃႈ တေပႂ်ႉတူၺ်းၵၼ်ယူႇ၊ မၢင်ၵေႃႉၵေႃႈ ပႂ်ႉတူၺ်းယူႇ ဝႃႈၼႆသေတႃႉ ဢမ်ႇႁၼ် ၵွပ်ႈပိူဝ်ႈဝႃႈ မၼ်းမီးၾႃႉၾူၼ် မၢင်ပိုၼ်ႉတီႈၵေႃႈ ၾူၼ်တူၵ်း ႁဵတ်းၼႆၶႃႈဢေႃႈ။ ၶမ်ႈၶိုၼ်းလိူၼ် 12 မူၼ်း ၶမ်ႈၶိုၼ်းဝၼ်းထီႉ 5 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းလွႆးၵထူင်းၶႃႈၼေႃႈ။ ပဵၼ်ဝၼ်းလိူၼ် 12 မူၼ်း ပေႃးယဝ်ႉၵေႃႈ ပဵၼ်ၶမ်ႈၶိုၼ်းဢၼ်လုၵ်ႈလိူၼ်ၼႆႉ မႃးၸူးၸမ်လုၵ်ႈလုမ်ႈၾႃႉသုတ်း ၼႂ်းႁွပ်ႈပီၼႆၶႃႈ။ တၢင်းဢိင်းၵလဵတ်ႈတေႁွင်ႉဝႃႈ Super Full Moon ႁဵတ်းၸိူင်ႉၼႆၶႃႈဢေႃႈ။ လိူၼ်ၼႆႉယူႇႁၢင်ႇၵႆၵၼ်တင်းလုၵ်ႈလုမ်ႈၾႃႉ 356,966 ၵီႇလူဝ်ႇမႅတ်ႉ ၵႃႈၼၼ်ႉၵူၺ်းၼႆၶႃႈ။ ဢဝ်တႃယူဝ်းယူဝ်းတူၺ်းၵေႃႈႁၼ်ၼႆၶႃႈၼေႃႈ။ တႄႇတူၺ်းလႆႈ တင်ႈတႄႇၶၢဝ်းယၢမ်းၵၢင်ၶိုၼ်းၼၼ်ႉၶႃႈၼႃႇၼေႃႈ။ မိူဝ်ႈၶမ်ႈၶိုၼ်းတီႈပူၼ်ႉမႃးၼႆႉ ၵူၺ်းၵႃႈဝႃႈ မၢင်ပိုၼ်ႉတီႈသမ်ႉၾူၼ်တူၵ်း မီးၾႃႉၾူၼ်ၼႆသေလႄႈ ဢမ်ႇႁၼ်လိူၼ် ႁဵတ်းၸိူင်ႉၼႆၵေႃႈမီးၶႃႈၼေႃႈ။ တွၼ်ႈတႃႇပီႈၼွင်ႉၶႃႈ တီႈဢၼ်လႆႈႁၼ်ၼႆၵေႃႈ ႁူမ်ၸူမ်းၸွမ်းၼႆၶႃႈၼႃႇ။ ၵူၺ်းၵႃႈဝႃႈ တွၼ်ႈတႃႇပီႈၼွင်ႉႁဝ်းၶႃႈ တီႈဢမ်ႇလႆႈႁၼ်ၼႆၵေႃႈ ယႃႇပေၸႂ်လဵၵ်ႉသင်ၶႃႈၼေႃႈ။ ၶႃႈဢဝ်ၶႅပ်းႁၢင်ႈမႃးၼႄပၼ်ပီႈၼွင်ႉၶႃႈ။ ၶႅပ်းႁၢင်ႈဢၼ်ပီႈၼွင်ႉၶႃႈလႆႈႁၼ်ယူႇမိူဝ်ႈလဵဝ်ၼႆႉၵေႃႈ ပဵၼ်ႁၢင်ႈလိူၼ်မူၼ်း မိူဝ်ႈၶမ်ႈၶိုၼ်းတီႈပူၼ်ႉမႃးၼႆႉၼႆၶႃႈဢေႃႈ။ ပဵၼ်တီႈႁိမ်းႁွမ်းတီႈၶူဝ်ၽရၢမ်း 8 ၼႆၶႃႈ။ ယူႇတီႈႁိမ်းႁွမ်းၶူဝ်ၽရၢမ်း 8 မိူင်းၵွၵ်ႇ ၵုင်းထဵပ်ႈ ႁဵဝ်ၵေႃႈ ထၢႆႇဝႆႉၼႆၶႃႈ။ ဢဝ်တင်းၵွင်ႈယႂ်ႇသေၵေႃႈ ထၢႆႇဝႆႉၼႆၶႃႈ။ ၶႅပ်းႁၢင်ႈဢၼ်ၼႆႉ ၶႃႈႁဝ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇထႆး PBS ဢွၵ်ႇဝႆႉဝႃႈၼႆၶႃႈ။ ၼႂ်းတွၼ်ႈၼႆႉတႄႉၵေႃႈ ၶႃႈႁဝ်းၼႆႉၵေႃႈ တေယွၼ်းဢၢၼ်ႇ တၢင်းႁၼ်ထိုင်ပီႈၼွင်ႉႁဝ်းၶႃႈၼႆၶႃႈၼေႃႈ။ တေယွၼ်းဢဝ် ၾၢင်ႁၢင်ႈလိူၼ်ႁၢင်ႈလီၼႆၶႃႈၼေႃႈ ဢၼ်ႁွင်ႈၵၢၼ်ၶၢဝ်ႇထႆး PBS ထၢႆႇဝႆႉၼႆႉသေ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈၵႂႃႇဝႃႈၼႆၶႃႈ။ ႁၢင်ႈလီတႄႉၶႃႈၼေႃႈ။ ပေႃးဝႃႈဢဝ်ၵွင်ႈယႂ်ႇထၢႆႇၼႆႉ မၼ်းႁၼ်မိူၼ်ၼႆတႄႉၶႃႈၼေႃႈ ပီႈၼွင်ႉၶႃႈ။ ႁၢင်ႈလီၼႃႇၶႃႈၼေႃႈ။ သၽႃႇဝၼိူဝ်တွင်ႉၾႃႉၼႆႉၵေႃႈ မၼ်းၵေႃႈမီးတၢင်းႁၢင်ႈလီၶွင်မၼ်း ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈ။ ၵမ်းၼႆႉၶႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၼႆၶႃႈ။ တီႈထုင်ႉမႃးၵေႃႈႁၼ်ယူႇဢေႃႈ ၸႂ်ႈၶႃႈႁႃႉ ႁူမ်ၸူမ်းၸွမ်းၶႃႈ ပေႃးၼၼ်ၶႃႈၼႃႇ။ ပိုၼ်ႉတီႈလႂ်တီႈဢမ်ႇမီးၾူၼ် ၾူၼ်ဢမ်ႇတူၵ်းတႄႉၵေႃႈ တေလႆႈ လႅပ်ႈတေႁၼ်ၵၼ်ယူႇၶႃႈၼေႃႈ။ မီးပီႈၼွင်ႉၶႃႈ တီႈလႆႈႁၼ်ထႅင်ႈၽွင်ႈၶႃႈ မိူဝ်ႈၶမ်ႈၶိုၼ်းတီႈပူၼ်ႉမႃးၼႆႉ မႃးထႅင်ႈၶႃႈၼေႃႈ။ ယူႇတီႈမိူင်းၶၢၵ်ႇသေ ႁပ်ႉထွမ်ႇပၼ်ႁႅင်းယူႇဢေႃႈၶႃႈ။ ယိၼ်းၸူမ်းၶႃႈ တွင်ႈတၵ်ႉမႃးလႆႈၶႃႈၼေႃႈ။ မႃးထႅင်ႈၶႃႈၼေႃႈ ပီႈဢေႃႈၶႃႈ တႄႇမႃး ယူႇတီႈလႂ်ၵေႃႈဢမ်ႇလွတ်ႈ လွင်ႈတၢင်းတၢႆ လူဝ်ႇမေႃလူႉသဵင်ႈၵူၺ်း ဢီႈသင်ၵေႃႈယဝ်ႉ ဢမ်ႇမီးသင်မၼ်ႈၵိုမ်းၼႆၶႃႈဝႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးၼႆ ပီႈၼွင်ႉႁဝ်းၶႃႈ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆ ၼႂ်းတွၼ်ႈၼႆႉၶႃႈၼႃႇ ၶႃႈႁဝ်းၼႆႉၵေႃႈ ၶႂ်ႈယွၼ်းပၼ်တၢင်းႁၼ်ထိုင်ဢိတ်းၼိုင်ႈၼႆၶႃႈၼေႃႈ။ ႁဝ်းၶႃႈၼႆႉၵေႃႈ တေၵႆႉၵႆႉလႆႈငိၼ်းၶႃႈၼေႃႈ ပိူၼ်ႈၼႆႉၵေႃႈ တေမႃးလၢတ်ႈဝႃႈ ယူႇတီႈလႂ်ၵေႃႈတၢႆ ၵူၼ်းႁဝ်းၼႆႉ ဢမ်ႇလွတ်ႈတၢင်းတၢႆ လဝ်ႈၽၢၼ်ႇၵေႃႈတၢႆ မီးၵေႃႈတၢႆ သင်သေငၢႆႈၼႆႉၼေႃႈ။ ၵူၺ်းၵႃႈဝႃႈ ၼႂ်းပၢႆးဝူၼ်ႉၶွင်ၵူၼ်းၼွၵ်ႈမိူင်းၶဝ်ၼႆႉ ပိူၼ်ႈသမ်ႉဢမ်ႇဝူၼ်ႉၸိူင်ႉၼႆၶႃႈၼႃႇ။ ပဵၼ်သမ်ႉဝႃႈ သၽႃႇဝၵူၼ်းႁဝ်းၶႃႈၼႆႉ မၼ်းၵေႃႈပဵၼ်ၸိူင်ႉၼၼ်ယဝ်ႉၶႃႈၼေႃႈ ၵိူတ်ႇၵႄႇၸဵပ်းထဝ်ႈ ပဵၼ်တၢႆ ႁဵတ်းၸိူင်ႉၼႆၶႃႈၼႃႇ။ ၵူၺ်းၵႃႈဝႃႈ မိူဝ်ႈတိုၵ်ႉမီးသၢႆၸႂ်ယူႇၼႆႉ ဢၼ်လႂ်တီႈၶဝ်ၶပ်းၶိုင်လႆႈ ၶဝ်ၵေႃႈၶတ်းၸႂ်ၶပ်းၶိုင်ႁဵတ်းဝႆႉ ႁဵတ်းၼႆၶႃႈဢေႃႈ။ ပေႃးယဝ်ႉၵေႃႈ ဢၼ်ၶဝ်ဝူၼ်ႉလႄႈၶပ်းၶိုင်ယူႇၼႆႉ မၼ်းဢမ်ႇၸႂ်ႈတွၼ်ႈတႃႇတူဝ်ၶဝ် တွၼ်ႈတႃႇၵူၼ်းၼႂ်းၼႃႈႁေႃတေႃႇႁိူၼ်းၶဝ် ၶဝ်ဝူၼ်ႉထိုင်ပၼ်ပႃး ၸူဝ်ႈလုၵ်ႈပၢၼ်လၢၼ်ၶဝ် ၼင်ႇႁိုဝ်တေဢမ်ႇလႆႈၼႃႈလဵၵ်ႉၼႂ်းၵႄႈၵၢင်ပိူၼ်ႈၼႆ ႁဝ်းၶႃႈတေႁၼ်လႆႈဝႃႈ ပိူၼ်ႈဝူၼ်ႉၸိူင်ႉၼၼ်ၼႆၶႃႈဢေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆ ဢၼ်ၵူၼ်းဢၼ်ပိူၼ်ႈၶိုၼ်ႈလဵပ်ႈႁဵၼ်းဢႃႇၵႃႇသၵၢင်ႁၢဝ်ယူႇ ၵူႈမိူဝ်ႈၵူႈဝၼ်းၼႆႉၼႆ ႁဝ်းၶႃႈတေႁၼ်လႆႈဝႃႈ ၶဝ်မီးယိူင်းဢၢၼ်းဝႃႈ ပေႃးမိူဝ်းၼႃႈထႅင်ႈ လၢႆသိပ်းပီၼေႃႈ 20 30 ပီ 100 ပီ လႄႈၸိူင်ႉၼႆၼႆႉ ၼင်ႇႁိုဝ်ၵူၼ်းၶိူဝ်းၶဝ် လုၵ်ႈလၢၼ်ၵူၼ်းၸိူဝ်ႉၶိူဝ်းၶဝ် ပေႃးတေဢမ်ႇလႆႈၼႃႈလဵၵ်ႉ လႄႈ ဢမ်ႇလႆႈယၢပ်ႇၽိုတ်ႇၼၼ်ႉၼႆ ၶဝ်တမ်းဝၢင်းၽႅၼ်ဝႆႉ ႁဵတ်းၸိူင်ႉၼႆၶႃႈၼႃႇ။ မိူၼ်ၼင်ႇ မၢင်မိူင်း မၢင်မိူင်းၼႆႉ ပိူၼ်ႈဝၢင်းၽႅၼ်ၼႂ်းဢၼႃႇၵၢတ်ႈမိူဝ်းၼႃႈၼႆႉ 10 ပီ 20 ပီ 50 ပီ 100 ပီ ႁဵတ်းၸိူင်ႉၼႆ လူးၵွၼ်ႇၼႆၶႃႈ။ ၶႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ၶႃႈႁဝ်းၼႆႉၵေႃႈ ဢဝ်လွင်ႈဝူၼ်ႉၶွင်ပီႈၼွင်ႉၵူၼ်းၼွၵ်ႈမိူင်း ႁဵတ်းၼႆၶႃႈၼေႃႈ။ တီႈဢၼ်ပိူၼ်ႈဝူၼ်ႉၵၼ်တႄႉၵေႃႈ ပိူၼ်ႈတေဝူၼ်ႉႁဵတ်းၸိူင်ႉၼႆၼႆၶႃႈၼေႃႈ။ ပဵၼ်သမ်ႉဝႃႈ ဝၼ်းၼိုင်ႈ ၶဝ်မီးမိူင်းၵူၼ်းယဝ်ႉၼႆ ၶဝ်ၼႆႉၵေႃႈ ယင်းဝူၼ်ႉပႃးဝႃႈ တေႁဵတ်းတွၼ်ႈတႃႇၵူၼ်းသႅၼ်းႁုၼ်ႈလင်ၸိူင်ႉႁိုဝ် ႁဵတ်းၼႆၼၼ်ႉၶႃႈၼႃႇ။ ၶႃႈ တွင်ႈတၵ်ႉၵၼ်မႃးလႆႈၶႃႈၼေႃႈ ပီႈပီႈၼွင်ႉၼွင်ႉႁဝ်းၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈ။ တေလႆႈတူမ်ႈၶိုဝ်ႇၼႂ်းမေႃႈၼိူဝ်ၵႅင်းယူႇၶႃႈႁႃႉ။ ၼႂ်းမေႃႈၼိူဝ်ၵႅင်း ၸႂ်ႈယဝ်ႉၶႃႈ တူမ်ႈၶိုဝ်ႇၼႂ်း ဢဝ်မေႃႈၼႆႉတင်ႈၾႆး ယဝ်ႉၵေႃႈၶိုဝ်ႇလွႆးလွႆး ႁဵတ်းၼႆၶႃႈၼႃႇ။ ၸၢမ်းႁဵတ်းတူၺ်းၶႃႈလူး လႅပ်ႈဝၢၼ်ဝႆႉၶႃႈၼႃႇ။ ပေႃးလၢတ်ႈၼႆၵေႃႈ သမ်ႉဝႃႈၶႂ်ႈႁဵတ်းၵိၼ်ဢဝ်ၶႃႈ။ ဢၼ်ယႃႈယႃလီ ဢၼ်ႁဵတ်းလႆႈႁင်းၵူၺ်းၼၼ်ႉၼႃႇ ဢဝ်မၢၵ်ႇၵႅင်းႁေ မၢၵ်ႇၶၢမ်ႁေ မႃးၶူၼ်းလေႃးၵၼ်တင်းၵိူဝ်ဝၢၼ် ႁဵတ်းၸိူင်ႉၼႆဢေႃႈ။ ဢေႃႈၶႃႈ တွင်ႈတၵ်ႉမႃးလႄႈၶႃႈ။ လီၵူဝ် ၸႂ်ဢမ်ႇလီၸွမ်းတႄႉ ၸႂ်ႈယဝ်ႉၶႃႈ။ ၽေးသၽႃႇဝၼႆႉၵေႃႈ မၼ်းႁႅင်းၼႃႇၼႆၶႃႈၼေႃႈ။ ယူႇတီႈၵဵင်းတုင်သေ ႁပ်ႉထွမ်ႇၶၢဝ်ႇယူႇၶႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ။ မႃးထႅင်ႈၶႃႈၼေႃႈ။ မႂ်ႇသုင်ၵၢင်ၶမ်ႈၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈ။ ယိၼ်းလီယိၼ်းၸူမ်းၶႃႈၼေႃႈ။ မႂ်ႇသုင်ၵၢင်ၶမ်ႈၵၢင်ၼႂ် မိူဝ်ႈလဵဝ်တႄႉၵေႃႈ တွင်ႈတၵ်ႉပီႈၼွင်ႉၶႃႈ ၶိင်ႇၶၢဝ်းယၢမ်းၵၢင်ၼႂ်ၼႆၶႃႈၼေႃႈ။ ဢၼ်မိူဝ်ႈလဵဝ်ၼႆႉ တေလႆႈဝႃႈပဵၼ်ၵၢမ်ႇလီၶႃႈၼေႃႈ။ ဢမ်ႇဝႃႈၶိင်ႇၶၢဝ်းလႂ်ၵေႃႈ ႁဝ်းၶႃႈတူဝ်ႈတၼ်းမိူဝ်ႈလႂ် ႁဝ်းၶႃႈၼႆႉၵေႃႈထွမ်ႇလႆႈၼႃႇ။ ပေႃးဝႃႈမိူဝ်ႈၵူႈပွၵ်ႈၼႆႉ မိူဝ်ႈၽွင်းတီႈဢၼ်ထွမ်ႇၼႂ်းဢွမ်လူမ်းၼႆႉ မၼ်းတေမႃးၶိင်ႇၶၢဝ်းမၼ်းၼေႃႈ။ ပေႃးဝႃႈၶၢဝ်းမၼ်းပူၼ်ႉယဝ်ႉၼႆၵေႃႈ ဢမ်ႇၸၢင်ႈလႆႈထွမ်ႇယဝ်ႉ ႁဵတ်းၼႆၶႃႈၼႃႇ။ တွင်ႈတၵ်ႉၵၼ်မႃးလႆႈၶႃႈ။ ထွမ်ႇၵၼ်ယူႇတီႈလႂ်တင်းလႂ်ၽွင်ႈ။ သႅၼ်ဝီ ၾူၼ်တူၵ်းယူႇ ဢမ်ႇမီးလူမ်းၼႆၶႃႈၼေႃႈ။ ဢေႃႈ ၶႃႈ ၶႃႈ ယိၼ်းၸူမ်းလႄႈ ပွင်ႇလႅင်းမႃးၶႃႈၼႃႇ။ မိူဝ်ႈလဵဝ် ၽေးသၽႃႇဝၼႆႉ လီၵူဝ်ၼႃႇၼႆၶႃႈ။ ဢေႃႈ မိူၼ်ၼင်ႇတီႈၾီႇလိပ်ႉပိၼ်းၼႆၶႃႈၼေႃႈ ၺႃးၼမ်တႄႉၼမ်ဝႃႈ။ ယူႇၵဵင်းတုင်သေ ထွမ်ႇၶၢဝ်ႇယူႇၶႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်း ၵူႈၵေႃႉၵူႈၵူၼ်းၶႃႈၼႃႇ။ မီးၸိူင်ႉႁိုဝ်ၵေႃႈ တွင်ႈတၵ်ႉၵၼ်မႃးလႆႈ။ တီႈမူႇၸေႊၵေႃႈ ၾူၼ်တူၵ်းယူႇၼႆၶႃႈၼေႃႈ။ ဢေႃႈၶႃႈ ပွင်ႇဝႃႈ မိူဝ်ႈလဵဝ်ၼႆႉ လၢႆတီႈလၢႆတၢင်း ၾူၼ်ၵေႃႈတူၵ်းၼေႃႈ။ တီႈၶၢဝ်းသၢႆမွၵ်ႇႁူမ်ႇယူႇတႄႉ 2-3 ဝၼ်းၼႆႉ ၾူၼ်တူၵ်းၶႃႈၼႃႇ။ မႃးထႅင်ႈၶႃႈ ပီႈၸၢႆးၸၢႆး တႅမ်ႈမႃး မိူင်းတႆးပွတ်းႁွင်ႇၼႆႉ တူၵ်းၵူႈဝၼ်း ဢေႃႈ ဝၼ်းၼၼ်ႉၼေႃႈ ၶႃႈ။ ပေႃးဝႃႈမႃးတူၺ်း လုၵ်ႈလူမ်းလႅင်ႉလူင် မိူဝ်ႈလဵဝ်ၼႆႉၼႆႉ မၼ်းၶႂ်ႈၵႅမ်ႈဝႆႉၶႃႈၼႆႉၼႃႇ။ ဢေႃႈ ယင်းမုင်ႈၼႃႈၶဝ်ႈဝႅတ်ႉၼၢမ်းၼႆၶႃႈဝႃႈၼႆ။ ၵွပ်ႈၼၼ်လႄႈ ဝူင်ႈဝၢၵ်ႈၼႆႉၵေႃႈ ယင်းတိုၵ်ႉတေၸၢင်ႈမီးၾူၼ်တူၵ်းယူႇၼႆၶႃႈ။ လႃႈသဵဝ်ႈတူၵ်း 5 ဝၼ်းယဝ်ႉၶႃႈ။ ဢေႃႈ ၸႂ်ႈၶႃႈ ပီႈၼွင်ႉၶႃႈ တၢင်းလႃႈသဵဝ်ႈၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းတီႈပွင်ႇလႅင်းလၢတ်ႈၼႄပၼ်မႃးၼေႃႈ။ ထွမ်ႇၵၼ်ယူႇတီႈလႂ်တင်းလႂ်ၽွင်ႈၼႆၶႃႈ တွင်ႈတၵ်ႉၵၼ်မႃးလႆႈၼႆၶႃႈဢေႃႈ။ ယဝ်ႉၵေႃႈ မႃးဢၢၼ်ႇတၢင်းႁၼ်ထိုင်ထႅင်ႈဢၼ်ၼိုင်ႈၼႆၶႃႈၼေႃႈ။ ၵူၼ်းႁဝ်းၼႆႉ ၸိူင်ႉၼင်ႇဝႃႈၵႂႃႇၶႃႈၼေႃႈ ပဵၼ်သမ်ႉဝႃႈ သၽႃႇဝၵူၼ်းႁဝ်းၶႃႈၼႆႉ ၵိူတ်ႇၵႄႇၸဵပ်းထဝ်ႈပဵၼ်တၢႆ ဝႃႈၼႆသေတႃႉ ပီႈၼွင်ႉၶႃႈ ဝူၼ်ႉတူၺ်းၶႃႈလေႃႈ။ တွၼ်ႈတႃႇၵူၼ်းမၢင်ၵေႃႉ တင်ႈတႄႇမိူဝ်ႈၵေႃႉၼုမ်ႇ ၵေႃႉလဵၵ်ႉ ၵေႃႉယႂ်ႇမႃး ပဵၼ်သဵၼ်ႈပၢၼ်ၵၢင်ၶႃႈၼေႃႈ ၶတ်းၸႂ်လုမ်းလႃးတူၺ်းထိုင် ႁႂ်ႈမီးယူႇမီးၵိၼ်ၼႆ မၼ်းမိူၼ်ၸိူင်ႉၼင်ႇဝႃႈ ပေႃးဝႃႈထိုင်ဝၼ်းၼိုင်ႈမႃး ဢၼ်ဝၼ်းတီႈလူႉသဵင်ႈသၢႆၸႂ်ၵႂႃႇယဝ်ႉ မီးယူႇမီးၵိၼ်တဵမ်ထူၼ်ႈၵူႈလွင်ႈၼႆ မၼ်းၵၢမ်ႇလီလိူဝ်သေ ၵူၼ်းတီႈဝႃႈ ဢႃႇယုၵေႃႈယႂ်ႇမႃးၵူႈမိူဝ်ႈၵူႈဝၼ်း ဢႃႇယုၵေႃႈယႂ်ႇယဝ်ႉထဝ်ႈယဝ်ႉ ၵူၺ်းၵႃႈဝႃႈ ဢမ်ႇမီးယူႇ ဢမ်ႇမီးၵိၼ် တၢင်းၵိၼ်တၢင်းယမ်ႉဢမ်ႇတဵမ်ထူၼ်ႈ သၢႆၸႂ်ၵေႃႈယင်းတိုၵ်ႉမီးယူႇ မိူဝ်ႈၼၼ်ႉၼႃႇ မၼ်းတုၵ်ႉၶၼႃႇၼႆၶႃႈၼေႃႈ။ ဢၼ်ၽူႈႁူႉၶဝ်ၶႂ်ႈၼႄႉၼမ်းတႄႉၵေႃႈဝႃႈ ၵၢၼ်တီႈႁဝ်းၶႃႈမီးဝႆႉၼႆႉ မၼ်းလီလိူဝ်သေ ဢမ်ႇမီးၼႆၶႃႈဝႃႈၼေႃႈ။ ၵွပ်ႈပိူဝ်ႈသင်ၼႆ ၶေႃႈၵႂၢမ်းဢၼ်ဝႃႈ မီးၵေႃႈတၢႆ ဢမ်ႇမီးၵေႃႈတၢႆ ဢၼ်ဝႃႈၼၼ်ႉၼႆႉ မိူၼ်ၸိူင်ႉၼင်ႇဝႃႈ မိူဝ်ႈမီးႁႅဝ်ၵေႃႈ သဵင်ႈၵႂႃႇၼႆႉ မၼ်းဢမ်ႇၶၢၼ်ၸႂ်ၵႃႈႁိုဝ်ၼႃႇ။ မိူၼ်ၸိူင်ႉၼင်ႇ မၢင်ၵေႃႉၼႆႉ ဢမ်ႇမီးသင်တႃႇယူႇတႃႇၵိၼ်ၼေႃႈ ၵူၺ်းၵႃႈဝႃႈ သၢႆၸႂ်ၵေႃႈယင်းတိုၵ်ႉမီးယူႇ မိူဝ်ႈၼၼ်ႉၼႃႇ မၼ်းတေယၢပ်ႇၽိုတ်ႇၼႆၶႃႈၼႃႇ။ မၢင်ၵေႃႉၼႆႉ သမ်ႉယူႇဢမ်ႇလီထႅင်ႈႁေ ၵႂႃႇလႂ်ၵေႃႈဢမ်ႇၸၢင်ႈ ႁဵတ်းသင်ၵေႃႈဢမ်ႇၸၢင်ႈ ဢၼ်ၵိၼ်ၵေႃႈဢမ်ႇမီး ဢမ်ႇႁူႉတေဢဝ်သင်မႃးၵိၼ်မႃးၸႂ်ႉ မိူဝ်ႈၼၼ်ႉယဝ်ႉ မၼ်းၶၢၼ်ၸႂ်ၼႆၶႃႈၼေႃႈ။ ၵွပ်ႈၼၼ်လႄႈ ၵၢၼ်တီႈႁဝ်းၶႃႈ ဝၢင်းၽႅၼ်တွၼ်ႈတႃႇၽဝၸၢတ်ႈပၢၼ်လႄႈ မီးလွင်ႈတၢင်းၶတ်းၸႂ်ၼမ်ၼမ် မိူဝ်ႈၽွင်းတီႈႁဝ်းၶႃႈ မီးတိုဝ်ႉတၢင်း မီးၶၢဝ်းယၢမ်းၼႆႉ မၼ်းၵေႃႈပဵၼ်လွင်ႈတီႈလီၼႆၶႃႈဝႃႈၼႃႇ။ ဢေႃႈၶႃႈ ယိၼ်းလီယိၼ်းၸူမ်းၵူႈၵေႃႉၵူႈၵူၼ်းၶႃႈ တီႈတွင်ႈတၵ်ႉမႃးၼႆၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ မႃးဢၢၼ်ႇတၢင်းႁၼ်ထိုင် ပီႈပီႈၼွင်ႉၼွင်ႉႁဝ်းၼႆၶႃႈၼႃႇ။ ၵႂႃႇတူၺ်းထႅင်ႈ ပဵၼ်ၶလိပ်ႉ ပဵၼ်ၶလိပ်ႉပႃး ထႅင်ႈမၢင်ပွၵ်ႈမၢင်လႂ် တၢင်းႁၼ်ထိုင်ၼႆႉမၼ်းၼႆၵေႃႈ ဢမ်ႇၶိုၼ်ႈမႃးၶျူဝ်း ဢၼ်တီႈမၼ်းႁူမ်ႈၵၼ်ဝႆႉ ႁဵတ်းၸိူင်ႉၼၼ်လႄႈၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၼႄႁဝ်းၶႃႈ ထိုင်ဢိတ်းၼိုင်ႈၼေႃႈ ယွၼ်းၼွမ်းဢိတ်းၼိုင်ႈၼႆၶႃႈ။ ပီႈၼွင်ႉၶႃႈ ပၼ်တၢင်းႁၼ်ထိုင်မႃးဝႃႈ ပၢင်ၶႅင်ႇၼၢင်းငၢမ်းၵေႃႈ မီးလွင်ႈၶွင်ႉၶမ်ၼမ်ဝႆႉၼင်ႇၵဝ်ႇၼေႃႈၼႆၶႃႈ။ ၸႂ်ႈယဝ်ႉၶႃႈ ပေႃးဝႃႈႁဝ်းၶႃႈမႃးတူၺ်း ပၢင်ၶႅင်ႇၼၢင်းငၢမ်းၼႆႉ ၵူၼ်းတီႈဢၼ်ယၢမ်ႈၸတ်းႁဵတ်းပၢင်ပွႆးၼႆႉ တေႁူႉလီၶႃႈၼေႃႈ။ မၼ်းၵေႃႈတေမီးပၼ်ႁႃယူႇ လၢႆၸိူဝ်ႉလၢႆပိူင် ႁဵတ်းၸိူင်ႉၼႆၼေႃႈ။ ပေႃးဝႃႈပဵၼ်ပၢင်တီႈမၼ်းယႂ်ႇၶႃႈၼေႃႈ ယႂ်ႇၵႃႈႁိုဝ်ၵေႃႈ မၼ်းၵေႃႈယိင်ႈၶႅၼ်းမီးလွင်ႈၶဵင်ႇတႃႉၼမ်ၵၼ်ၼၼ်ႉၶႃႈၼေႃႈ။ ၵူၼ်းၼႆႉ ပိူၼ်ႈၵေႃႈလုၵ်ႉမႃးလၢႆတီႈလၢႆတၢင်း လၢႆဝၢၼ်ႈလၢႆဝဵင်း ဝႃႈၸိူင်ႉၼႆ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ တႃႇတေပဵၼ်မိူၼ်ၵၼ် တႃႇတေလႆႈၸႂ်မိူၼ်ၵၼ်လႄႈ ၸိူင်ႉၼႆၼႆႉ မၼ်းၵေႃႈဢမ်ႇငၢႆႈႁဵတ်းၼႆၼေႃႈ။ မၢင်ၵေႃႉၵေႃႈဝႃႈ ႁဵတ်းဢမ်ႇလိူၵ်ႈၵေႃႉၼၼ်ႉ ႁဵတ်းဢမ်ႇလိူၵ်ႈၵေႃႉၼႆႉၼႆ မၼ်းၵေႃႈ သူၼ်ထိၼ်သၢၼ်ၵႂႃႇသဵင်ႈမူတ်းႁဵတ်းၼႆၶႃႈၼႃႇ။ မၼ်းၵေႃႈဢမ်ႇငၢႆႈငၢႆႈ ၸိူင်ႉၼင်ႇဝႃႈၼၼ်ႉယဝ်ႉၼႆၶႃႈ။ ဢေႃႈၶႃႈ တွၼ်ႈၼႆႉတႄႉၵေႃႈ မႃးဢုပ်ႇဢူဝ်းတင်းပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်းၶႃႈၵူၺ်းၼႆၶႃႈ။ ယွၼ်းႁႂ်ႈၵူႈၵေႃႉယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼႃႇ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၸိူင်ႉႁိုဝ်ၼႆၵေႃႈ ၽိူမ်ႉထႅမ်မႃးလႆႈယူႇၼႆၶႃႈ။ ဢေႃႈ ယွၼ်းႁႂ်ႈပီႈၼွင်ႉၶႃႈ ၵူႈၵေႃႉယူႇလီၵိၼ်ဝၢၼ်လႄႈ မီးတၢင်းသိူဝ်းၵၼ်ၶႃႈ။ ဢေႃႈ မႂ်ႇသုင်ၶႃႈ။